သုင်ၶႃႈ ဝၼ်းၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 19 လိူၼ်ထူၼ်ႈ 5 ၶႃႈ 2026 ၶႃႈ။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈ တီႉၺွပ်းၸုမ်းၶႄႇၸႃးၽႅၼ်ႉ ပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ထႅင်ႈတီႈဝဵင်းမိူင်းၸၢင် ၸႄႈဝဵင်းမိူင်းၸူႈ။ ႁူဝ်ၶေႃႈၶၢဝ်ႇထီႉသွင် လွင်ႈၽွမ်ႉႁူမ်ႈတႆး လႄႈ လွင်ႈၽွမ်ႉႁူမ်ႈဝႃႉ ဢမ်ႇမိူၼ်ၵၼ်။ ၵွပ်ႈၼၼ် ႁဝ်းၶႃႈမႃးတူၺ်း ငဝ်းလၢႆးၸုမ်းၶႄႇၸႃးၽႅၼ်ႉ ဢၼ်ပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ယဝ်ႉၵေႃႈ ပဵၼ်ၸုမ်းဢၼ်ၵမ်ႉထႅမ် ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ ဢၼ်တူင်ႉၼိုင် ၼႂ်းပိုၼ်ႉတီႈမိူင်းသၼ်လွႆ ၸိုင်ႈတႆး လႄႈ ၼႂ်းပိုၼ်ႉတီႈမိူင်းႁူမ်ႈတုမ်ႁဝ်းၶႃႈ။ ဝၼ်းမိူဝ်ႈၼႆႉ လၢတ်ႈလႆႈဝႃႈ ၸုမ်းၶႄႇၸႃးၽႅၼ်ႉ ယူႇၸွမ်းၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ။ သိုၵ်းမၢၼ်ႈလႆႈၶၢဝ်ႇတီႈလႂ် ၵႂႃႇတီႉၺွပ်းတီႈၼၼ်ႈၶႃႈ။ ယွၼ်ႉဝႃႈ သိုၵ်းမၢၼ်ႈႁၼ်ဝႃႈ ၸုမ်းၶႄႇၸႃးၽႅၼ်ႉၶဝ်ၼႆႉ လိူဝ်သေပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆးသေဢမ်ႇၵႃး ပဵၼ်ၸုမ်းဢၼ်ၸွႆႈထႅမ်ပႃး ၸုမ်းသိုၵ်းလုၵ်ႉၽိုၼ်ႉ ဢၼ်ယူႇၼႂ်းပိုၼ်ႉတီႈ မိူင်းသၼ်လွႆ ၸိုင်ႈတႆး လႄႈ ၼႂ်းမိူင်းႁူမ်ႈတုမ် ပတ်းပိုၼ်ႉၶႃႈ။ ယူႇတီႈလႂ် ၸွႆႈထႅမ်တီႈၼၼ်ႈ။ ၸုမ်းၶႄႇၸႃးၽႅၼ်ႉၶဝ်ၼႆႉ မိူၼ်ၼင်ႇ ၸုမ်းသိုၵ်းၶႄႇၵူဝ်းၵၢင်ႉၵေႃႈလီ၊ သိုၵ်းပီႈၼွင်ႉဝႃႉပၢင်သၢင်း၊ သိုၵ်းၵူႈမူႇၵူႈၸုမ်း ဢၼ်ၶဝ်ယူႇၸမ် ၶဝ်ၵေႃႈၵမ်ႉထႅမ်သေလႄႈ ၸုမ်းသိုၵ်းလုၵ်ႉၽိုၼ်ႉ ဢဝ်ႁူမ်ႇလူမ်ႈပၼ်ၶဝ်ၵႂႃႇၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ သိုၵ်းမၢၼ်ႈလႆႈႁူႉၶၢဝ်ႇသေလႄႈ လူင်းပိုၼ်ႉတီႈ ၽၢႆႇတူၵ်းဝဵင်းမိူင်းသူႈ ၸိုဝ်ႈႁွင်ႉဝႃႈ မိူင်းၸၢင်။ သိုၵ်းမၢၼ်ႈထူပ်းႁၼ် ၵူၼ်းဢၼ်ပဵၼ်ၶႄႇၸႃးၽႅၼ်ႉ ယူႇသဝ်းတီႈၽင်ႇၼမ်ႉၶူင်းၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ မီးသုမ်ႉမီးႁိူၼ်း လၢႆတီႈ ႁိူၼ်းလၢႆလင် ယဝ်ႉၵေႃႈ သုမ်ႉထႅင်ႈလၢႆလင်ၶႃႈ။ ၸုမ်းသိုၵ်းမၢၼ်ႈၶဝ် လႆႈဢဝ်ႁႅင်းသိုၵ်း မွၵ်ႈ 100 ၵေႃႉသေ ၶဝ်ႈဝႅတ်ႉလွမ်ႉ တီႉၺွပ်းၸွၵ်း ၸုမ်းၶႄႇၸႃးၽႅၼ်ႉ ဢၼ်ပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ပီႈၼွင်ႉႁဝ်းၶႃႈ တီႈၵုၼ်ႁႄႈသႃႇ။ သိုၵ်းမၢၼ်ႈလၢတ်ႈဝႃႈ တီႉၺွပ်းလႆႈ ၸုမ်းၶႄႇၸႃးၽႅၼ်ႉ မွၵ်ႈ 18 ၵေႃႉ ဢၼ်လႅၼ်ႈပၢႆႈလွတ်ႈၵေႃႈ မီးယူႇၵမ်ႈၽွင်ႈ ဝႃႈၼႆ။ ၽၢႆႇတၢင်းတပ်ႉသိုၵ်းမၢၼ်ႈ လုၵ်ႈၼွင်ႉမိၼ်းဢွင်ႇလၢႆႇၶဝ် လၢတ်ႈဝႃႈ ၸုမ်းၶႄႇၸႃးၽႅၼ်ႉၶဝ်ၼႆႉ ပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆးသေဢမ်ႇၵႃး ၵမ်ႉထႅမ်ပႃး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်လုၵ်ႉၽိုၼ်ႉ ၶွင်ႇသီႇသိုၵ်းမၢၼ်ႈထႅင်ႈ ဝႃႈၼႆ။ ၽၢႆႇၸုမ်းသိုၵ်းမၢၼ်ႈ လႄႈ မိၼ်းဢွင်ႇလၢႆႇၶဝ် လၢတ်ႈဝႃႈ ယၢမ်းလဵဝ် လႆႈၵူတ်ႇထတ်းလႄႈ တီႉၺွပ်း ၵူၼ်းၶႄႇၸႃးၽႅၼ်ႉ 18 ၵေႃႉ ဢၼ်ယူႇတီႈၽင်ႇၼမ်ႉၶူင်း ၽၢႆႇတူၵ်းဝဵင်းမိူင်းသူႈ တီႈမိူင်းၸၢင် တီႉၺွပ်းယဝ်ႉယႃႇ ၶႄႇၶႄႇလီငၢမ်း ပဵၼ်တၢင်းၵၢၼ်ၵႂႃႇ ယဝ်ႉၵေႃႈ တေသိုပ်ႇဢဝ်လိူင်ႈ ဢဝ်ဢမူႉၶလီးၵႂႃႇ ဝႃႈၼႆ။ သိုၵ်းမၢၼ်ႈ လႄႈ မိၼ်းဢွင်ႇလၢႆႇၶဝ် ၶတ်းၸႂ် တႃႇတေဢဝ်ပၵ်းပိူင်မႂ်ႇ ဢမ်ႇၼၼ် ၵူတ်းမၢႆမႂ်ႇသေလႄႈ ၶဝ်ႈသၽႃးလုတေႃႇ ပိူဝ်ႈတႃႇတေပၼ်တၢမ်ႇ ၸုမ်းၶႄႇၸႃးၽႅၼ်ႉ ပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး တေပၼ်တၢမ်ႇၼၵ်းၼႃတီႈသုတ်း။ ၵူတ်းမၢႆမႂ်ႇ ဢမ်ႇၼၼ် ပၵ်းပိူင်မႂ်ႇ တေၶဝ်ႈလုတေႃႇသၽႃး လိူၼ်ၼႃႈၶႃႈ ပီႈၼွင်ႉၶႃႈ။ လိူၼ်ထီႉ 6 ၼၼ်ႉ လၢတ်ႈဝႃႈ တေပၼ်တၢမ်ႇ ၸုမ်းၶႄႇၸႃးၽႅၼ်ႉ ပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး တူၵ်းၶွၵ်ႈၶႃႈ ပီႈၼွင်ႉၶႃႈ ႁိုင်ႁိုင် တေႃႇၸူဝ်ႈတေႃႇပၢၼ် ဢမ်ႇၼၼ် သုတ်းၸူဝ်ႈသုတ်းပၢၼ် ဢမ်ႇပၼ်ဢွၵ်ႇၶွၵ်ႈ။ တၢမ်ႇၼၵ်းသုတ်း လိူဝ်သေၼၼ်ႉထႅင်ႈ ပၼ်ထိုင်တၢမ်ႇတၢႆၼႆယဝ်ႉ။ ပွင်ႇဝႃႈ ၸုမ်းၶႄႇၸႃးၽႅၼ်ႉၶဝ် လႆႈယိၼ်းလွင်ႈဢၼ် သိုၵ်းမၢၼ်ႈယိုတ်းမိူင်း လႄႈ မိၼ်းဢွင်ႇလၢႆႇၶဝ် တေဢွၵ်ႇပၵ်းပိူင်မႂ်ႇ ၶဝ်ဝူၼ်ႉဝႃႈ တေၵူဝ်ယူႇမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ပႂ်ႉသိုပ်ႇတူၺ်း ငဝ်းလၢႆးၵႂႃႇၸွမ်းၵၼ်ၶႃႈ။ ၸုမ်းမိၼ်းဢွင်ႇလၢႆႇၶဝ် ဢဝ်တႄႉ ႁဵတ်းတႄႉၶႃႈ ဝၼ်းမိူဝ်ႈၼႆႉ ယွၼ်ႉဝႃႈ ၶဝ်ဢမ်ႇလႆႈၼမ်ႉတွၼ်းၽွၼ်းလီသင် ၸုမ်းဢၼ်ၶႄႇၸႃးၽႅၼ်ႉ ၶဝ်ႈမႃးယူႇသဝ်း လႄႈ မိူင်းသၼ်လွႆ ၸိုင်ႈတႆးႁဝ်းၶႃႈ လႄႈ မိူင်းႁူမ်ႈတုမ် ပတ်းပိုၼ်ႉ ယွၼ်ႉဝႃႈ ၸုမ်းဢၢႆႈၶဝ်ၼႆႉ ယူႇၸွမ်းၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉၵူၺ်း ယူႇၸွမ်းၶွပ်ႇၼမ်ႉလႅၼ်လိၼ် ဢမ်ႇလႆႈၶဝ်ႈယူႇၼႂ်းမိူင်းလူင် မိူၼ်ၼင်ႇ ယၢၼ်ႇၵုင်ႇ ၼေႇပျီႇတေႃႇ ၸႃႉၵႂႃႇၸိူဝ်းၼႆႉၶႃႈ။ ၵွပ်ႈၼၼ် သိုၵ်းမၢၼ်ႈၶဝ် တေၶတ်းၸႂ်ၽဵဝ်ႈမူၺ်ႉၵႂႃႇ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ လွင်ႈၽွမ်ႉႁူမ်ႈတႆး လႄႈ လွင်ႈၽွမ်ႉႁူမ်ႈၶွင်ပီႈၼွင်ႉဝႃႉၶဝ် ဝၼ်းမိူဝ်ႈၼႆႉ ႁဵတ်းၸိူင်ႉႁိုဝ်ၵေႃႈ လွင်ႈၽွမ်ႉႁူမ်ႈတႆးႁဝ်း လႆႈတူၵ်းသုမ်းပိူၼ်ႈၵႂႃႇၶႃႈ။ ယွၼ်ႉဝႃႈ လွင်ႈၽွမ်ႉႁူမ်ႈၶွင်ပီႈၼွင်ႉဝႃႉၼၼ်ႉ ဢမ်ႇတွၼ်ႉမီးလွင်ႈသုၵ်ႉယုင်ႈမိူၼ်ၵဝ်ႇ ဢမ်ႇတွၼ်ႉမီးလွင်ႈၽိတ်းၽႅတ်ႇ လႄႈ ၽိတ်းမေႃးၵၼ် မိူၼ်ၼင်ႇတပ်ႉသိုၵ်းတႆးႁဝ်းၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈႁၼ်ဝႃႈ ပီႈၼွင်ႉဝႃႉၶဝ်ၼႆႉ ပဵၼ်ၸၢဝ်းၶိူဝ်းဢွၼ်ႇ ပဵၼ်ၸၢဝ်းၶိူဝ်းလဵၵ်ႉၵူၺ်း ဢမ်ႇလီၵူဝ်။ သိုၵ်းမၢၼ်ႈၶဝ်ၵမ်ႉထႅမ်လႄႈပၼ်ႁႅင်း ယွၼ်ႉဝႃႈၶဝ်ပဵၼ်ဢူၺ်းၵေႃႉၵၼ်။ သိုၵ်းဝႃႉႁဵတ်းၶွၼ်ႉတဝ်ႉမၢၼ်ႈမႃး ပၢၼ်သိုပ်ႇပၢၼ် ၶၢဝ်းတၢင်း 30 ၸမ် 40 ပီမိူင်းၶႃႈ တီႈသိုၵ်းဝႃႉလႄႈသိုၵ်းမၢၼ်ႈ ႁဵတ်းၵေႃႉၵၼ် ၵမ်ႉထႅမ်လႄႈပၼ်ႁႅင်း ပၼ်ၼႃႈတီႈၶိုၵ်းတွၼ်းမၢႆ 2 မိူၼ်ၼင်ႇဝဵင်းပၢင်သၢင်း၊ ပၼ်ၼႃႈတီႈၵုမ်းၵမ် မိူၼ်ၼင်ႇမိူင်းသၼ်လွႆ ၸိုင်ႈတႆးပွတ်းဢွၵ်ႇၶူင်း မိူၼ်ၼင်ႇမိူင်းသၢတ်ႇ မိူင်းတူၼ်ၶႃႈ ပီႈၼွင်ႉၶႃႈ၊ ႁူၺ်ႈဢေႃႇ ပုင်ႇပႃႇၶႅမ် ၼႃးၵွင်းမူး ႁွတ်ႈထိုင်မိူင်းတွၵ်ႉ မိူင်းထႃး ၸႃႉၵႂႃႇၸိူဝ်းၼႆႉ။ ႁဵတ်းသင်လႄႈ သိုၵ်းမၢၼ်ႈၵမ်ႉထႅမ်လႄႈပၼ်ႁႅင်း ယွၼ်ႉမိူဝ်ႈပၢၼ်ၵွၼ်ႇ ဢမ်ႇၼၼ် ပၢၼ်တပ်ႉသိုၵ်းမိူင်းတႆး MTA ၸဝ်ႈၶုၼ်သႃႇ သိုၵ်းဝႃႉၵေႃႈ ႁဵတ်းပဵၼ်ၶွၼ်ႉတဝ်ႉမၢၼ်ႈသေလႄႈ တိုၵ်းၵၼ်ႁၢဝ်ႈႁႅင်း တီႈမိူင်းယွၼ်းၵေႃႈလီ ထႅင်ႈလၢႆမိူင်းၶႃႈ ပီႈၼွင်ႉၶႃႈ။ လႆႈပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းမိူင်းတႆး MTA။ ထိုင်မႃးပၢၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်းဢွၼ်ႁူဝ် ၵေႃႈလႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉထႅင်ႈၶႃႈ ပီႈၼွင်ႉၶႃႈ။ တီႈလွႆတႆးလႅင်း သိုၵ်းဝႃႉ လႆႈဢွၼ်ႁူဝ်ၼမ်းၼႃႈသိုၵ်းမၢၼ်ႈသေလႄႈ ၶိုၼ်ႈလေႃႇ ယွၼ်ႉသိုၵ်းမၢၼ်ႈ ၶႂ်ႈၽဵဝ်ႈလႄႈ ႁုပ်ႈသိမ်းဢဝ်ၼႃႈတီႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈငဝ်ႈၸိုင်ႈလွႆတႆးလႅင်း ၸႂ်ႉၶၢဝ်းတၢင်းပဵၼ်လိူၼ် 2 လိူၼ်ၶႃႈ ပီႈၼွင်ႉၶႃႈ။ ၵူၺ်းၵႃႈ ဢမ်ႇဢဝ်လႆႈ ယွၼ်ႉဝႃႈ မီးသိုၵ်းပီႈၼွင်ႉထႆးၶဝ် ပိုတ်းယိုဝ်းၸွႆႈၶႃႈ ယူႇၽင်ႇထႆးသေလႄႈ ၵွင်ႈလူင်မၢၵ်ႇလူင် တပ်ႉၵႂႃႇၸွႆႈၵေႃႈမီး။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၸွႆႈတူဝ်ၵဝ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ႁဵတ်းႁႂ်ႈ သိုၵ်းဝႃႉ လူႉတၢႆမၢတ်ႇၸဵပ်းၼမ် ပဵၼ်ႁဵင် 2000 3000 ၵေႃႈဝႃႈ။ သိုၵ်းမၢၼ်ႈၵေႃႈ လူႉတၢႆၵမ်ႈၽွင်ႈၵူၺ်း လူႉတၢႆဢမ်ႇၼမ်ၶႃႈ။ ယွၼ်ႉဝႃႈ သိုၵ်းမၢၼ်ႈ ဢမ်ႇလႆႈၶိုၼ်ႈယူႇတၢင်းတႅဝ်းၼႃႈ ယူႇတၢင်းလင်သေလႄႈ ပိုတ်းယိုဝ်းၵွင်ႈလူင် ၸွႆႈၵူၺ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းဝႃႉလႄႈသိုၵ်းမၢၼ်ႈ ႁဵတ်းၵေႃႉၵၼ်လႄႈ ပဵၼ်ဢူၺ်းလီၵၼ်မႃး ၶၢဝ်းတၢင်း 30 ပီပၢႆ ၸမ် 40 ပီၶႃႈ ပီႈၼွင်ႉၶႃႈ။ ႁဵတ်းသင်လႄႈ လွင်ႈၽွမ်ႉႁူမ်ႈတႆးလႄႈသိုၵ်းဝႃႉ ဢမ်ႇမိူၼ်ၵၼ်။ ယွၼ်ႉဝႃႈ သိုၵ်းဝႃႉ ပွတ်းႁွင်ႇပွတ်းၸၢၼ်း ဢမ်ႇတွၼ်ႉၽိတ်းၵၼ် ဢမ်ႇတွၼ်ႉၽိတ်းမေႃးၵၼ် ဢမ်ႇတွၼ်ႉတႅၵ်ႇယႅၵ်ႈၵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ လွင်ႈၽွမ်ႉႁူမ်ႈဝႃႉ တေလႆႈဝႃႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် လီလိူဝ်တပ်ႉသိုၵ်းတႆးႁဝ်းၶႃႈ တႄႉတႄႉၶႃႈ ပီႈၼွင်ႉၶႃႈ။ ဝႃႉပွတ်းႁွင်ႇ ဝႃႉပွတ်းၸၢၼ်း ဢမ်ႇလႆႈၶႅၼ်လႄႈ ဢမ်ႇလႆႈႁိမ် ဢမ်ႇလႆႈၸိမ်ၼႃႈတီႈၵၼ် ဢမ်ႇလႆႈမီးပၼ်ႁႃၵၼ် သေပွၵ်ႈၶႃႈ ပီႈၼွင်ႉၶႃႈ။ ၸွင်ႇယၢမ်ႈယိၼ်းဝႃႈ ဝႃႉပွတ်းႁွင်ႇပွတ်းၸၢၼ်း ၶႅၼ်ၼႃႈတီႈၵၼ် လႄႈႁိမ်ၵၼ် ၽိတ်းမေႃးၵၼ် တိုၵ်းၵၼ် ဢမ်ႇမီးၶႃႈ။ ဝႃႉလႄႈတႆး ဢမ်ႇမိူၼ်ၵၼ် ယွၼ်ႉဝႃႈ သိုၵ်းဝႃႉႁဵတ်းၵေႃႉတပ်ႉသိုၵ်းမၢၼ်ႈ လႄႈသိုၵ်းမၢၼ်ႈပၼ်ႁႅင်း ဝႃႉႁဵတ်းၵေႃႉမိူင်းၶႄႇၽႅၼ်ႇလိၼ်ယႂ်ႇ မိူင်းၶႄႇၽႅၼ်ႇလိၼ်ယႂ်ႇၵေႃႈ ၵမ်ႉထႅမ်လႄႈပၼ်ႁႅင်း။ ယၢမ်းလဵဝ် သိုၵ်းဝႃႉ တေလႆႈဝႃႈ ပိုင်ႈဢိင်တၢင်းမၢၼ်ႈလႄႈ ပိုင်ႈဢိင်ဝႆႉတၢင်းမိူင်းၶႄႇၽႅၼ်ႇလိၼ်ယႂ်ႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပေႃးၶႃႈမႃးတူၺ်း တပ်ႉသိုၵ်းတႆးႁဝ်းၶႃႈ သွင်မူႇသွင်ၸုမ်း သွင်ပီႈၼွင်ႉ ဢမ်ႇမီးမိူင်းလႂ် ၵမ်ႉထႅမ်လႄႈပၼ်ႁႅင်း လႆႈၸွႆႈလိူဝ်တူဝ်ၸဝ်ႈၵဝ်ႇ ၸုၵ်းမၼ်ႈလိူဝ်သဵၼ်ႈတၢင်းတူဝ်ၸဝ်ႈၵဝ်ႇ။ ၵူၼ်းဢၼ်တေပၼ်ႁႅင်းၵေႃႈ ပဵၼ်ပေႃႈမႄႈၵူၼ်းမိူင်း လႄႈတင်း သင်ႇၶႃႇ ၸဝ်ႈရႁၢၼ်းၶဝ်ၵူၺ်း။ ဢမ်ႇလႆႈမီးမိူင်းယႂ်ႇမိူင်းလူင်သေလႄႈ ၵမ်ႉထႅမ်လႄႈပၼ်ႁႅင်း မိူၼ်ၼင်ႇသိုၵ်းဝႃႉ လူင်ပွင်ၸိုင်ႈမၢၼ်ႈ ၵမ်ႉထႅမ်လႄႈပၼ်ႁႅင်း လူင်ပွင်ၸိုင်ႈမၢၼ်ႈလႄႈသိုၵ်းမၢၼ်ႈ မိူင်းၶႄႇၽႅၼ်ႇလိၼ်ယႂ်ႇၵေႃႈ ၵမ်ႉထႅမ်လႄႈပၼ်ႁႅင်း။ ၵွပ်ႈၼၼ် လွင်ႈၽွမ်ႉႁူမ်ႈတႆးလႄႈဝႃႉၼၼ်ႉ ပိူင်ႈၵၼ်ဢဝ်ဝႆႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ယႃႇဝႆႉမဝ်မၢင်လႄႈ ယႃႇထၢင်ႇလဵၵ်ႉဝႃႈ ဝႃႉပဵၼ်ၸၢဝ်းၶိူဝ်းဢွၼ်ႇ။ ဝႃႉပဵၼ်ၸၢဝ်းၶိူဝ်းဢွၼ်ႇတႄႉ မႅၼ်ႈၶႃႈ မိူဝ်ႈၵွၼ်ႇပူၼ်ႉမႃး။ ၵူၺ်းယၢမ်းလဵဝ် ဝႃႉၸၢဝ်းၶိူဝ်းဢွၼ်ႇ တေပဵၼ်ဝႃႉၸၢဝ်းၶိူဝ်းယႂ်ႇ။ ယွၼ်ႉဝႃႈ ၼႃႈတီႈၵုမ်းၵမ်ၼၼ်ႉ လႆႈဝႆႉတင်းၼမ်ၶႃႈ တေၶႂၢၵ်ႈၼႃႈတီႈၵႂႃႇတိၵ်းတိၵ်း။ သင်ဝႃႉပွတ်းႁွင်ႇ မႃးပွင်ႇထိုင်ဝႃႉပွတ်းၸၢၼ်း၊ ဝႃႉပွတ်းၸၢၼ်း ႁွတ်ႈထိုင်ဝႃႉပွတ်းႁွင်ႇ ၶဝ်ပွင်ႇ ၶဝ်ၸူး ၶဝ်ႁႃၵၼ် ႁၼ်ဝႃႈ တႆးႁဝ်း တေယူႇယၢၵ်ႈၵႂႃႇထႅင်ႈၵမ်းၼိုင်ႈၶႃႈ။ ၵွပ်ႈၼၼ် သင်တႆးႁဝ်းၶႃႈ ဢမ်ႇႁဵတ်းသင် ႁဵတ်းၵူၼ်းၵွင်လင်သေ တူၺ်းပွႆးဢဝ်ပိူၼ်ႈ ဢဝ်မိူင်းတႆး ၵႂႃႇလွႆးလွႆးတႄႉ မိူဝ်းၼႃႈမႃး ၸၢင်ႈတေယူႇယၢပ်ႇၵိၼ်ယၢပ်ႇၶႃႈ။ မိူင်းတႆးႁဝ်း တပ်ႉသိုၵ်းတႆးႁဝ်း ၸၢင်ႈတေၵိုတ်းၸိုဝ်ႈမၼ်းၵူၺ်း ဢမ်ႇမီးယဝ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈ မီးတိူဝ်ႉတၢင်းလီ မိူင်းတႆးႁဝ်းၶႃႈၵေႃႈ ဢမ်ႇပႆႇသဵင်ႈ တပ်ႉသိုၵ်းတႆးႁဝ်း ထုၵ်ႇလီလႆႈတူင်ႉတူဝ်လႄႈတူင်ႉတိုၼ်ႇ ဢွၼ်ၵၼ် ၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ယႃႇႁႂ်ႈပိူၼ်ႈမႃးဢဝ် ယႃႇႁႂ်ႈပိူၼ်ႈမႃးတဝ် ဢဝ်ၼင်လိၼ်မိူင်းတႆးႁဝ်းၵႂႃႇထႅင်ႈၶႃႈ ပီႈၼွင်ႉၶႃႈ။ သုမ်းပၼ်မၢၼ်ႈယဝ်ႉ ယႃႇႁႂ်ႈသုမ်းပၼ်ပီႈၼွင်ႉဝႃႉ ယႃႇႁႂ်ႈသုမ်းပၼ်ပီႈၼွင်ႉပွတ်းႁွင်ႇ ၵႂႃႇထႅင်ႈၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တပ်ႉသိုၵ်းတႆးႁဝ်းၶႃႈ မီးပုၼ်ႈၽွၼ်း ႁင်းၽႂ်မၼ်းၶႃႈ။ သွင်မူႇသွင်ၸုမ်း သွင်ပီႈၼွင်ႉ ၶူဝ်းၶဵဝ်လႄႈလၢႆး ၵေႃႉၸၢႆးႁတ်းႁၢၼ် လူဝ်ႇလႆႈဢဝ်ၼႃႈႁိုတ်ႉတမ်တိူင်းသေလႄႈ ၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်မိူင်းတႆးႁဝ်းၶႃႈၵႂႃႇ ယႃႇႁႂ်ႈတူၵ်းသုမ်းယဝ်ႉ တူၵ်းသုမ်းထႅင်ႈၶႃႈ။ ပီႈၼွင်ႉတႆးႁဝ်းၶႃႈ ၵမ်ႉထႅမ်လႄႈ ပၼ်ႁႅင်းတပ်ႉသိုၵ်းတႆး ႁႂ်ႈဢဝ်ၼႃႈဢူၵ်းႁိုတ်ႉတမ်တိူင်းသေလႄႈ ၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်မိူင်းၸိုင်ႈတႆးႁဝ်းၶႃႈ ႁႂ်ႈလႆႈၶႃႈ။ ယႃႇႁႂ်ႈတူၵ်းသုမ်းယဝ်ႉ တူၵ်းသုမ်းထႅင်ႈၶႃႈ။ ၼႆႉၵေႃႈ ပဵၼ်လွင်ႈမႆႈၸႂ် တွၼ်ႈတႃႇပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈၶမ်ႈဝၼ်းၼႆႉ ၽႂ်ၵေႃႈဝူၼ်ႉဝႃႈ တႆးႁဝ်းမီးၼမ်ႉၵတ်ႉယူႇမိူၼ်ၵၼ်။ ၶႂ်ႈႁၼ်တပ်ႉသိုၵ်းတႆး လိုပ်ႈလမ်းလႄႈ လိုပ်ႈတိုၵ်းၽူႈၶဵၼ် ဢၼ်ၶႂၢၵ်ႈမိူင်းယူႇဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေယွၼ်းၶိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။